မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဢဝ်ၶေႃႈၵႂၢမ်း ဢၼ် ၸၢင်ႈပၼ်တၢင်းႁူႉ ၵႅမ်လွၵ်းလၢႆးပၢႆးဝူၼ်ႉ ၵူၼ်းဢွင်ႇမၢၼ် မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ထွမ်ႇၸၢမ်းတူၺ်းၶႃႈၼေႃႈ။ ပေႃးဝႃႈၸိူၵ်ႈၵေႃႈ ဢဝ်ၸႂ်ႉတိုဝ်းလႆႈၶႃႈ။ မႂ်ႇသုင်ၶႃႈ။ ၵူၼ်းႁဝ်းၶႃႈ ၵူႈၵေႃႉ လူဝ်ႇလႆႈဢၢၼ်ႇ ပပ်ႉပိုၼ်းတႆး ႁႂ်ႈႁူႉၸႅင်ႈလႅင်း ၵူႈၵေႃႉၵူႈၵူၼ်း။ ပေႃးဝႃႈဢၢၼ်ႇပပ်ႉပိုၼ်းဝႆႉၼႂ်းၸႂ်ၼႆ ႁဝ်းတေႁူႉဝႆႉဝႃႈ ဢၼ်လႂ်ပဵၼ်တၢင်းယုပ်ႈယွမ်းၸဝ်ႈၵဝ်ႇ၊ ဢၼ်လႂ်ပဵၼ်တၢင်းၶိုၼ်ႈယႂ်ႇ ၽူႈဢွၼ်ႁူဝ်မိူဝ်ႈၼၼ်ႉ၊ ၽူႈဢွၼ်ႁူဝ်ဢွင်ႇမၢၼ် ႁဵတ်းၵၢၼ်လႆႈၶႅမ်ႉၼၼ်ႉ ၶဝ်ႁဵတ်းႁိုဝ်ႁဵတ်း ၵူႈလွင်ႈလွင်ႈ ႁဝ်းတေမီးဝႆႉၼႂ်းၸႂ်ႁဝ်း။ ဢၼ်တီႈပႆႇၶႅမ်ႉ ႁဝ်းၵေႃႈလူဝ်ႇပူၵ်းပွင်ႁႂ်ႈၶႅမ်ႉ၊ ဢၼ်တီႈၶႅမ်ႉ ႁဝ်းၵေႃႈလူဝ်ႇဢဝ်မႃးတေႃႇတႆႇၶႆႈၼႄၵၼ်။ ၶေႃႈထီႉၼိုင်ႈ ထုၵ်ႇလီဢၢၼ်ႇ ပိုၼ်းဝၼ်းလင်ဝႆႉၼႂ်းၸႂ်။ ၶေႃႈထီႉသွင် မီးဢီႈသင်မႃး မီးလွင်ႈလႂ်ၵေႃႈယဝ်ႉ ပၼ်ႁႃၸိူင်ႉႁိုဝ်မီးမႃးၵေႃႈ ယႃႇၼႅတ်ႈ ယႃႇပေၼႅတ်ႈ ယႃႇပေၼႅတ်ႈလႃးလႃး။ ဢၼ်ဝႃႈၼႅတ်ႈ ဢၼ်ဝႃႈၼၼ်ႉ ၸၢင်ႈပဵၼ်တၢင်းၽိတ်း မၢင်လွင်ႈမၢင်မဵဝ်း ၵွပ်ႈပိူဝ်ႈၼႅတ်ႈလႄႈ ဝၢႆးမႃးၼႅင်ၸႂ်။ ၵွပ်ႈပိူဝ်ႈၸိူင်ႉၼၼ် ဢီႈသင်ပေႃႇမႃးတၢင်းၼႃႈ ယႃႇပေၼႅတ်ႈၶႃႈ။ ဢီႈသင်ပေႃႇမႃးသိုဝ်ႈၼႃႈ ယႃႇပေၼႅတ်ႈ ယႃႇပေၼႅတ်ႈ ၵူႈလွင်ႈလွင်ႈ ယႃႇပေၼႅတ်ႈ။ ႁႂ်ႈတင်ႈသတိမၼ်ႈမၼ်ႈၵွၼ်ႇ၊ ႁႂ်ႈတင်ႈသတိ ႁူႉတူဝ်လီလီၵွၼ်ႇ၊ ႁႂ်ႈမီးသတိဝီႇရိယၵွၼ်ႇ။ ပေႃးလႆႈသတိယဝ်ႉ ၸင်ႇၵွႆႈၶပ်းၶိုင် ၶိုင်ပွင်ႁၢင်ႈႁႅၼ်း ၼႃႈၵၢၼ်ဢၼ်ၵိူတ်ႇပေႃႇမႃး သိုဝ်ႈၼႃႈတၼ်းတႃ ၵူႈမိူဝ်ႈၵူႈယၢမ်း ယႃႇပေၼႅတ်ႈၶႃႈ။ ၶေႃႈထီႉသၢမ် ယုမ်ႉမိူဝ်ႈႁဝ်းတုၵ်ႉၶ။ ၵႂၢမ်းယုမ်ႉ ဢၼ်ႁဝ်းယုမ်ႉၼႂ်းတုၵ်ႉၶၼၼ်ႉ မၼ်းပွင်ႇဝႃႈ ႁႅင်းၸႂ် ထၢတ်ႈၸႂ် ႁူဝ်ၸႂ်ၶႃႈၼႆႉပဵၼ်ၶမ်း၊ ႁူဝ်ၸႂ်ၶႃႈၼႆႉမီးၵႃႈၶၼ်ယႂ်ႇၼႃႇ။ ၵႃႈၼင်ႇလွင်ႈၸိူင်ႉၼႆၵူၺ်း တေမႃးပွင်ႇသင်လႃႇ။ ၶႃႈႁူႉၼမ်လိူဝ်ၵႃႈၼႆႉ၊ ၶႃႈၶၢမ်ႈပူၼ်ႉမႃးၼမ်လိူဝ်ၵႃႈၼႆႉ၊ ၶႃႈထူပ်းမႃးၼမ်လိူဝ်ၵႃႈၼႆႉၵွၼ်ႇ။ လွင်ႈၵႃႈၼႆႉၼိုင်ႈၵူၺ်း တေပွင်ႇလွင်ႈသင်။ ဢမ်ႇႁိုင် မၼ်းၵေႃႈပူၼ်ႉၵႂႃႇ၊ ဢမ်ႇႁိုင် ၶႃႈၵေႃႈၶၢမ်ႈပူၼ်ႉမၼ်းလႆႈ။ ၶေႃႈထီႉသၢမ် ယုမ်ႉမိူဝ်ႈတုၵ်ႉၶ။ ဝူၼ်ႉဝႃႈ ၵမ်းၼိုင်ႈ မၼ်းတေပူၼ်ႉၵႂႃႇ။ မိူဝ်ႈၸဝ်ႈၵဝ်ႇဝူၼ်ႉၼၼ်ႉ ႁႂ်ႈယုမ်ႉ၊ ပေႃးယုမ်ႉ တေမီးတၢင်းသိူဝ်းၸႂ်သေလႄႈ ဝူၼ်ႉလႆႈ တႃႇတေၶပ်းၶိုင် ၶိုင်ပွင် ၵႄႈပၼ်ႁႃၼၼ်ႉ လႆႈလွင်ႈလီလႄႈ ထုၵ်ႇမႅၼ်ႈ လႄႈ ဢွၵ်ႇမႃးဝႆးၸွမ်း သုရသတိ တေမႃးဝႆး ပေႃးႁဝ်းယုမ်ႉ။ တႄႉလႄႈ မေႃၵႂၢမ်းၼႆႉ မေႃၵႂၢမ်းပၢၼ်ၵဝ်ႇၼႆႉ ပေႃးၶဝ်ႁဵတ်းၼႆ ၶဝ်ယုမ်ႉႁႄႉႁွင်ႉၼႃႇ၊ ၵွပ်ႈပိူဝ်ႈဝႃႈ ၸႂ်ၶဝ်ၵျေႃႇ သုရသတိၶဝ်မႃး ဝူၼ်ႉဢွၵ်ႇမႃးလႆႈၵူႈမဵဝ်းၼႃႇ။ ႁႂ်ႈဝူၼ်ႉ ႁႂ်ႈယုမ်ႉ၊ ယုမ်ႉမိူဝ်ႈတုၵ်ႉၶ ယုမ်ႉႁႄႉလၢတ်ႈ ယုမ်ႉႁႄႉဝူၼ်ႉ။ ၶေႃႈထီႉသီႇ ႁႂ်ႈယူႇၵႆႉ ႁႂ်ႈယူႇၸမ် ႁႂ်ႈသွၵ်ႈႁႃ ႁႂ်ႈၵႆႉသူႇၵႆႉၸႂ် ၵႆႉၶဝ်ႈဢွၵ်ႇ ၵူၼ်းဢၼ်မီးတၢင်းႁူႉ၊ ႁႂ်ႈယူႇၸမ် ၵူၼ်းမီးတၢင်းႁူႉ၊ ႁႂ်ႈႁဵတ်းၵေႃႉ ၵူၼ်းမီးတၢင်းႁူႉ၊ ႁႂ်ႈႁႃ ၵူၼ်းဢၼ်ဝူၼ်ႉလွင်ႈလီ လၢတ်ႈလွင်ႈလီ ဢုပ်ႇလွင်ႈလီ ပၼ်တၢင်းႁူႉလွင်ႈလီ၊ ႁႂ်ႈယူႇၸမ် ႁႂ်ႈႁဵတ်းၵေႃႉ ၵူၼ်းဢၼ်ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ဢွၼ်လွင်ႈလီ ၸွႆႈထႅမ်လွင်ႈလီလႆႈ ၵႄႈပၼ်ႁႃလွင်ႈလီလႆႈ ပၼ်တၢင်းႁူႉလွင်ႈလီလႆႈ။ ၶေႃႈထီႉႁႃႈ ႁဝ်းထုၵ်ႇလီႁႃ ပပ်ႉလိၵ်ႈ ဢၼ်ပၼ်ၽွၼ်းလီ သိုဝ်ႉမႃးဝႆႉၸပ်းတူဝ်။ ပပ်ႉလိၵ်ႈမဵဝ်းလႂ်ပၼ်ပိင်ႇၺႃႇ၊ ပပ်ႉလိၵ်ႈမဵဝ်းလႂ်ပၼ်တၢင်းႁူႉ ႁႂ်ႈသိုဝ်ႉမႃးဝႆႉ။ ႁႂ်ႈၵႆႉဢၢၼ်ႇၵႆႉတူၺ်း ၵူႈဝၼ်းၵူႈဝၼ်း။ မိူဝ်ႈႁဝ်းဢၢၼ်ႇလိၵ်ႈၼၼ်ႉ မိူၼ်ၼင်ႇႁဝ်းၶုတ်းၶမ်း၊ ၶမ်းၼႆႉ ၶုတ်းၵူႈဝၼ်း လႆႈၵူႈဝၼ်း။ ပပ်ႉလိၵ်ႈၼႆႉ ပဵၼ်ပိင်ႇၺႃႇတၢင်းႁူႉ၊ ပေႃးဢၢၼ်ႇၵူႈဝၼ်း လႆႈတၢင်းႁူႉၵူႈဝၼ်းၶႃႈ။ ၵူၼ်းဢၢၼ်ႇလိၵ်ႈၵူႈဝၼ်းၼၼ်ႉ မိူၼ်ၵူၼ်းၶုတ်းၶမ်းၵူႈဝၼ်းၶႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်း ၶေႃႈၵႂၢမ်းဢၼ်ဝႃႈ ဝႆႉၵွၼ်ႇ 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 ဢၼ်ၼႆႉၼႆႉ ဢမ်ႇတၢႆတူဝ် ၼႃႇ ဢမ်ႇတၢႆတူဝ်။ မၢင်ပွၵ်ႈ တႆးၵေႃႉမႃးထၢမ်ဝႃႈ မိူဝ်ႈၽုၵ်ႈၼႆႉ ၸွင်ႇတေၵႂႃႇၸွမ်းႁဝ်းၼႄႇ ဝႆႉၵွၼ်ႇ။ ပေႃးလုၵ်ႈလၢင်းမႃးထၢမ်ဝႃႈ ဢီႇပေႃႈ ၸွင်ႇတေပႃးၵိၼ်ၶဝ်ႈၼႄႇ ဝႆႉၵွၼ်ႇ။ ၸွင်ႇတေပႃးၵိၼ်ၶဝ်ႈၼႄႇ တေႃႈလဵဝ် ဝႆႉၵွၼ်ႇ။ ၶေႃႈၵႂၢမ်းဢၼ်ဝႃႈ ဝႆႉၵွၼ်ႇ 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 ၼၼ်ႉၼႃႇ ၶေႃႈၵႂၢမ်းၶေႃႈၼႆႉ ဢမ်ႇသင်ႇထုၵ်ႇ ဢမ်ႇသင်ႇထုၵ်ႇလႃးလႃး ဢမ်ႇသင်ႇထုၵ်ႇၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ လၢတ်ႈၵႂၢမ်းလႆႈ၊ မိူဝ်ႈလဵဝ်ၼႆႉ လၢတ်ႈၵႂၢမ်းလႆႈ၊ မိူဝ်ႈလဵဝ်ၼႆႉ ထူၺ်ႈၸႂ်ယူႇ။ ပေႃးဝူၼ်ႉလႆႈလွင်ႈသင်၊ ပေႃးလူဝ်ႇႁဵတ်းဢီႈသင်၊ ပေႃးမီးၼႃႈၵၢၼ် ႁႂ်ႈႁဵတ်းၵမ်းလဵဝ်၊ ၼႂ်းယၢမ်းလဵဝ် ႁႂ်ႈႁဵတ်းၵမ်းလဵဝ်၊ ႁႂ်ႈႁဵတ်းၵမ်းလဵဝ်၊ လူဝ်ႇလႆႈႁဵတ်းၵမ်းလဵဝ်။ ပေႃးဝႃႈ ႁဝ်းတေပႂ်ႉႁႂ်ႈငဝ်းလၢႆးၶႅမ်ႉႁေ တၢင်ႇၵွႆႈႁဵတ်းၼႆ မိူဝ်ႈလႂ်လႃႇ တေမီးငဝ်းလၢႆးၶႅမ်ႉ။ မၼ်းဢမ်ႇမီးသင် ၼႂ်းလုမ်ႈၾႃႉၼႆႉ ဢၼ်ဝႃႈ ငဝ်းလၢႆးၶႅမ်ႉဢႃႉ ငဝ်းလၢႆးပၼ်ဢႃႉ ႁဵတ်း ဢၼ်ဝႃႈၼၼ်ႉ မၼ်းဢမ်ႇမီး။ ငဝ်းလၢႆးပၼ်မႃးယဝ်ႉ ဢၼ်ဝႃႈၼၼ်ႉ မၼ်းဢမ်ႇမီး။ မၼ်းယူႇတီႈၵူၼ်းႁဝ်းႁဵတ်းဢဝ်ၵူၺ်း။ ဢၼ်ႁဝ်းဝူၼ်ႉလႆႈ ႁႂ်ႈႁဵတ်းၵမ်းလဵဝ်။ ၵၢၼ်ဢၼ်ႁဝ်းႁဵတ်းၼၼ်ႉ တေပေႃႇပဵၼ်မႃး ငဝ်းလၢႆး ဢၼ်ႁဝ်းတမ်းဝၢင်းလႄႈ ဢၼ်ႁဝ်းၶိုင်ပွင်ဝႆႉ ဢၼ်ႁဝ်းၶႂ်ႈပဵၼ်ၼၼ်ႉၵူၺ်း။ ပေႃးလၢတ်ႈဝႃႈ မိူဝ်ႈၽုၵ်ႈ ၸင်ႇၵွႆႈႁဵတ်းၼႆၸိုင် ပေႃးမိူဝ်ႈၽုၵ်ႈမႃး ဢမ်ႇၼၼ်ၵေႃႈ မိူဝ်ႈၽုၵ်ႈၼႆႉ မၢင်ၵေႃႉၵေႃႈတၢႆ၊ မိူဝ်ႈလဵဝ်ၼႆႉ ထူၺ်ႈၸႂ်ယူႇ၊ မိူဝ်ႈၽုၵ်ႈ ၸွင်ႇတေလႆႈထူၺ်ႈၸႂ်ယူႇႁႃႉ ၽႂ်ၵေႃႈဢမ်ႇႁူႉလႆႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းလဵဝ်ၼႆႉ ပဵၼ်ဢၼ်မီးၵႃႈၶၼ်လိူဝ်ပိူၼ်ႈ ၵွပ်ႈပိူဝ်ႈတိုၵ်ႉလၢတ်ႈၵႂၢမ်းလႆႈယူႇ။ ၵူၺ်းၵႃႈ မိူဝ်ႈၽုၵ်ႈ တၢင်းတၢႆတေမႃးဢွၼ်တၢင်းႁႃႉ၊ မိူဝ်ႈၽုၵ်ႈ တေမႃးဢွၼ်တၢင်းႁႃႉ၊ သွင်ၶေႃႈၼႆႉ ၸွင်ႇၽႂ်လၢတ်ႈလႆႈ။ မိူဝ်ႈၼႆႉပႆႇတၢႆ ႁူႉယူႇဝႃႈပႆႇတၢႆ၊ မိူဝ်ႈၽုၵ်ႈၼၼ်ႉ ၽႂ်လႂ်ႁူႉလႃႇ ဝႃႈမိူဝ်ႈၽုၵ်ႈၼႆႉပႆႇတၢႆ။ မိူဝ်ႈၽုၵ်ႈတေမႃးဢွၼ်တၢင်းႁႃႉ၊ ဢမ်ႇၼၼ်ၵေႃႈ တၢင်းတၢႆတေမႃးဢွၼ်တၢင်းႁႃႉ။ ပေႃးႁဝ်းဝႃႈ ၵၢၼ်ႁဝ်းမိူဝ်ႈၽုၵ်ႈ တွင်ႈၵႆႉႁဵတ်းၼႆ ပေႃးႁဝ်းဢမ်ႇႁဵတ်းဝႆႉတေႃႈလဵဝ်ၼႆႉ သင်ဝႃႈမိူဝ်ႈၽုၵ်ႈတၢႆၵႂႃႇလူး ၸွင်ႇတၼ်းလႆႈႁဵတ်းႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႅတ်ႈႁဵတ်းၵမ်းလဵဝ် ပေႃးမီးၼႃႈၵၢၼ် ယႃႇပႂ်ႉမိူဝ်ႈၽုၵ်ႈ ယႃႇပေဝႃႈဝႆႉၵွၼ်ႇ။ ႁဵတ်းမိူဝ်ႈလဵဝ်ၼႆႉ ၶၢဝ်းယၢမ်းဢၼ်မီးၵႃႈၶၼ်လႄႈ ၶၢဝ်းယၢမ်းလီလိူဝ်ပိူၼ်ႈ ပဵၼ်မိူဝ်ႈလဵဝ်ၼႆႉ။ ၶေႃႈထီႉၸဵတ်း ၶေႃႈထီႉၸဵတ်း မီးၵူၼ်းမၢင်ၵေႃႉလၢတ်ႈဝႃႈ ၵႂၢမ်းၼႆႉ လၢတ်ႈငၢႆႈ ႁဵတ်းယၢပ်ႇ။ ၶေႃႈၵႂၢမ်းဢၼ်ၼႆႉ သင်ပိၼ်ႇလႅၵ်ႈလၢႆႈ ၶေႃႈလၢတ်ႈမၼ်း တေၶႅမ်ႉလိူဝ်ၵဝ်ႇ။ ပေႃးၶႂ်ႈလၢတ်ႈၵႂၢမ်းဝႃႈ ၶေႃႈၵႂၢမ်းၼႆႉ ၶေႃႈၵႂၢမ်းမၢင်ၶေႃႈၼႆႉ လၢတ်ႈငၢႆႈ ႁဵတ်းယၢပ်ႇၼႆ ယႃႇပေလၢတ်ႈ။ ႁႂ်ႈလႅၵ်ႈလၢႆႈ ပိၼ်ႇလႅၵ်ႈလၢတ်ႈဝႃႈ ပေႃးမီးၶေႃႈလၢတ်ႈၵေႃႈ ပေႃးဝူၼ်ႉလႆႈ ပေႃးလၢတ်ႈလႆႈ ႁူႉတေမီးလၢႆးႁဵတ်းလႆႈ ႁူႉတေမီးလၢႆးႁဵတ်းလႆႈယူႇ။ မိူဝ်ႈၸဝ်ႈၵဝ်ႇဝူၼ်ႉလႆႈ လၢတ်ႈလႆႈ ၸဝ်ႈၵဝ်ႇၵေႃႈ တိုၼ်းတေမီးလွၵ်းလၢႆးႁဵတ်းလႆႈယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလႅၵ်ႈလၢႆႈၶေႃႈၵႂၢမ်းဢၼ်ဝႃႈ လၢတ်ႈငၢႆႈ ၶေႃႈၵႂၢမ်းမၢင်ၶေႃႈၼႆႉ လၢတ်ႈငၢႆႈ ၵူၺ်းၵႃႈႁဵတ်းယၢပ်ႇ ယႃႇပေလၢတ်ႈၵႂၢမ်းၶေႃႈၼႆႉ။ ႁႂ်ႈလၢတ်ႈဝႃႈ မိူဝ်ႈၸဝ်ႈၵဝ်ႇဝူၼ်ႉလႆႈ လၢတ်ႈလႆႈ ဝူၼ်ႉလႆႈၵေႃႈ တိုၼ်းမီးလၢႆးဢၼ်ႁဵတ်းလႆႈ လၢႆးၵႄႈလိတ်ႈ ႁဵတ်းလႆႈၶႃႈ။ ဝႃႈတႄႉတႄႉ ၶေႃႈၵႂၢမ်းမၢင်ၶေႃႈၼႆႉ လၢတ်ႈယၢပ်ႇၶႃႈ။ ပေႃးပဵၼ်ၵႂၢမ်းသွၼ် ပေႃးပဵၼ်ၵႂၢမ်းၵပ်းထုၵ်ႇ ၸိူင်ႉၼႆ လႆႈႁၢင်ႈႁႅၼ်း ၶေႃႈၵႂၢမ်းဢၼ်ၶႅမ်ႉ ဢၼ်ပိူၼ်ႈထွမ်ႇငၢႆႈ ဢၼ်ပိူၼ်ႈထွမ်ႇယဝ်ႉတွင်း ဢၼ်ပိူၼ်ႈပွင်ႇၸႂ် ဢၼ်ပိူၼ်ႈလႅင်းၸႂ် ဢၼ်ပိူၼ်ႈလႆႈယိၼ်းယဝ်ႉတွင်းငၢႆႈၼႆ ၶေႃႈၵႂၢမ်းတႃႇတေလၢတ်ႈ မၼ်းၵေႃႈလႆႈႁႃၶေႃႈၵႂၢမ်း ဢၼ်ၵူၼ်းတင်းၼမ်ၸႂ်ႉ ဢၼ်ပိူၼ်ႈတင်းၼမ်ထွမ်ႇလႆႈ ၶဝ်ႈၸႂ်လႆႈ လႅင်းၸႂ်လႆႈငၢႆႈ ၸင်ႇၵွႆႈလၢတ်ႈၼင်ႇၵဝ်ႇ။ ဝႃႈတႄႉတႄႉ ၶေႃႈၵႂၢမ်းၵေႃႈ လၢတ်ႈယၢပ်ႇမိူၼ်ၵၼ်ၶႃႈ ပေႃးတေလၢတ်ႈၵႂၢမ်းလီတႄႉ။ ၵူၺ်းၵႃႈ ပေႃးတေလၢတ်ႈ ၵမ်းမၼ်းလၼ်ႇဢွၵ်ႇသူပ်း ၵမ်းမၼ်းလၼ်ႇဢွၵ်ႇၸွမ်းၵႄႈၶဵဝ်ႈပိူၼ်ႈၼႆတႄႉ လၢတ်ႈသင်ၵေႃႈ လၢတ်ႈငၢႆႈ။ ၵူၺ်းၵႃႈ ဢၼ်ၼၼ်ႉ မၼ်းၶိုၵ်ႉ မၼ်းၼဵတ်းၼႃႇ။ ပေႃးပဵၼ်ၶေႃႈၵႂၢမ်းလွၼ်ႉမွၼ်းၵႂၢမ်း ၵႂၢမ်းသွၼ်ဢွၼ်လီပိူၼ်ႈၼႆၸိုင် ႁူႉၵႃႈတေလႆႈထတ်းသၢင်ၶေႃႈၵႂၢမ်း ၸႂ်ႉၶေႃႈၵႂၢမ်းလႂ် ႁႂ်ႈပိူၼ်ႈယိၼ်းယဝ်ႉထွမ်ႇ ၸႅင်ႈလႅင်းၸႂ် ၶဝ်ႈၸႂ် ပွင်ႇၸႂ် တွင်းငၢႆႈၼၼ်ႉ ၶေႃႈၵႂၢမ်းၸိူင်ႉၼၼ်ၵေႃႈ ႁႃယၢပ်ႇ လၢတ်ႈယၢပ်ႇမိူၼ်ၵၼ်ၶႃႈ။ လၢတ်ႈၵႂၢမ်းၵေႃႈယၢပ်ႇၶႃႈဢေႃႈ။ ဢမ်ႇၸႂ်ႈဝႃႈလၢတ်ႈငၢႆႈၶႃႈ။ ၶေႃႈၵႂၢမ်းၶေႃႈၼႆႉတႄႉ ၶႂ်ႈႁႂ်ႈလႅၵ်ႈလၢႆႈဝႃႈ မိူဝ်ႈဝူၼ်ႉလၢတ်ႈလႆႈ မိူဝ်ႈမီးလၢႆးလၢတ်ႈ လႄႈ ဝူၼ်ႉလႆႈ လၢတ်ႈဢွၵ်ႇလႆႈၵေႃႈ ႁူႉၵႃႈတေမီးလၢႆးၵႄႈ ဢၼ်ႁဵတ်းလႆႈ။ မိူဝ်ႈလၢတ်ႈလႆႈၵေႃႈ တွင်ႈမီးလၢႆးႁဵတ်းလႆႈၶႃႈ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ဢမ်ႇၸႂ်ႈတၢင်းၽိတ်းၸဝ်ႈၵဝ်ႇ၊ ဢမ်ႇၸႂ်ႈတၢင်းၽိတ်းၸဝ်ႈၵဝ်ႇ၊ ၸဝ်ႈၵဝ်ႇဢမ်ႇၽိတ်း။ ဢၼ်ၼႆႉၵေႃႈ ပႆႇၸႂ်ႈၶႃႈ။ ၵူၼ်းႁဝ်းၶႃႈ ၵွပ်ႈပိူဝ်ႈ တူၺ်းတူဝ်ၵဝ်ႇဢမ်ႇႁၼ်လႄႈ ႁၼ်တၢင်းၽိတ်းပိူၼ်ႈၵူၺ်း၊ တူၺ်းတၢင်းယုပ်ႈယွမ်းတူဝ်ၵဝ်ႇဢမ်ႇႁၼ်လႄႈ ႁၼ်တၢင်းၽိတ်းပိူၼ်ႈၵူၺ်း။ ပေႃးပဵၼ်ၸိူင်ႉၼႆၸိုင် ပွင်ႇဝႃႈ ဢဝ်တၢင်းလီၸဝ်ႈၵဝ်ႇဝႆႉ ဢဝ်တၢင်းၽိတ်းပိူၼ်ႈယုၵ်ႉၼႄႁဵတ်းၼႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၽိတ်းပိူၼ်ႈၼႆႉ ပေႃးႁဝ်းၵုမ်ႇဢဝ်ယုၵ်ႉၼႄ ယုၵ်ႉၼႄ ယုၵ်ႉၼႄၸိူင်ႉၼႆၸိုင် မၼ်းတေဢမ်ႇပဵၼ်ၵၢၼ်ပူၵ်းပွင်လႄႈ ၵႄႈၶႆလႆႈ။ သင်ဝႃႈႁဝ်းၶႂ်ႈၵႄႈၶႆ ပူၵ်းပွင်လွင်ႈလီၶိုၼ်ႈယႂ်ႇမႃး ပေႃးၼႆၸိုင် ႁဝ်းလူဝ်ႇတူၺ်းတူဝ်ၵဝ်ႇ မိူဝ်ႈတူဝ်ၵဝ်ႇ ပိူၼ်ႈႁဵတ်း တူဝ်ၵဝ်ႇၵေႃႈလုၵ်ႉႁဵတ်းလႄႈ မိူဝ်ႈပိူၼ်ႈယုပ်ႈယွမ်းသင် ႁဝ်းၵေႃႈ ႁဝ်းယုပ်ႈယွမ်းသင်ၼႆ ႁႂ်ႈႁူႉ။ မီးၵႂၢမ်းၵူၼ်းမိူဝ်ႈၵူႈပွၵ်ႈ ပိူၼ်ႈဝႃႈ ပေႃးၶႂ်ႈႁၵ်ႉၵၼ်တႄႉၼႆဝႃႈ၊ ပေႃးၶႂ်ႈႁၵ်ႉၵၼ်တႄႉ ၽယွင်းၵျၢပ်ႈ 400 ဝွႆႉတႃး ပေႃးမၼ်းမႃးၸူးႁဝ်း ႁဝ်းၵေႃႈၸူးမၼ်းၼႃႇ။ ပေႃးမၼ်းၽွမ်ႉႁဝ်း ႁဝ်းၵေႃႈၽွမ်ႉမၼ်း၊ ပေႃးမၼ်းလီတေႃႇႁဝ်း ႁဝ်းၵေႃႈလီတေႃႇမၼ်း။ ဢၼ်လႂ်တေပဵၼ်လွင်ႈၶိုၼ်ႈယႂ်ႇၵေႃႈ ႁဵတ်းၵႂႃႇၵမ်းလဵဝ်ၼႃႇ။ တႃးၽယွင်းၵျၢပ်ႈ 400 ဝွႆႉတႃး။ သင်ဝႃႈ ၶႂ်ႈႁႂ်ႈမီးလွင်ႈၶိုၼ်ႈယႂ်ႇ ပေႃးၼႆၸိုင် ယႃႇပေလၵ်းလႅမ် ႁႃတၢင်းၽိတ်းယုပ်ႈယွမ်းပိူၼ်ႈသေ ဢၢပ်ႈပၼ်ပိူၼ်ႈၵူၺ်း။ ပေႃးၶႂ်ႈၶိုၼ်ႈယႂ်ႇၸိုင် ႁႂ်ႈတူၺ်းတူဝ်ၵဝ်ႇ လႄႈ ဝူၼ်ႉမေးႁႃတၢင်းၵႄႈလိတ်ႈ ၼင်ႇႁိုဝ်တေဢမ်ႇလႆႈသႄႉပိူၼ်ႈ ဢမ်ႇလႆႈၼႄးပိူၼ်ႈ လႄႈ ၵဵပ်းလွင်ႈဢမ်ႇလီ သိူင်ႇဝႆႉ ဢဝ်လွင်ႈလီၶိုၼ်ႈမႃးတၢင်ႇပျႃး တေပဵၼ်လွင်ႈမဵတ်ႉတႃႇ ႁႃလွင်ႈၶိုၼ်ႈယႂ်ႇၸွမ်းၵၼ်လႆႈၶႃႈ။ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ ၵူၼ်းမၢင်ၵေႃႉ ၶဝ်လၢတ်ႈဝႃႈ ပိူၼ်ႈၼႆႉၵုသူဝ်ႇလီၼႃႇ၊ ပိူၼ်ႈၼႆႉၵၢမ်ႇလီၼႃႇ၊ ပိူၼ်ႈၼႆႉပေႃႈမႄႈပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး၊ မၼ်းၵေႃႈသမ်ႉပဵၼ်ၵူၼ်းမီးပိၺ်ႇၺႃႇ၊ သေဢမ်ႇၵႃး ၵူၼ်းၸွႆႈထႅမ်ၵေႃႈၼမ်၊ ၵူၼ်းၵမ်ႉထႅမ်ၵေႃႈၼမ်၊ သေဢမ်ႇၵႃး မိူဝ်ႈမၼ်းႁဵတ်းၼၼ်ႉ သမ်ႉပဵၼ်တိုဝ်ႉတၢင်းဢၼ်လီ၊ သေဢမ်ႇၵႃး မၼ်းၼႆႉၵျူဝ်းၶိုၼ်ႈ၊ မၼ်းၼႆႉၵၢမ်ႇမၼ်းလီ၊ မၼ်းၼႆႉၵုသူဝ်ႇလီ။ ၵူၼ်းမၢင်ၵေႃႉ လၢတ်ႈဝႃႈၸိူင်ႉၼႆ ၶေႉၶဵင်ႇ ၵုသူဝ်ႇၵၢမ်ႇၼႆႉ ဢမ်ႇငၢႆႈလေႃႈ၊ မၼ်းငၢႆႈ ၶေႉၶဵင်ႇၵုသူဝ်ႇၵၢမ်ႇၼႆႉ ၵႆႉလႄႇလၢတ်ႈၸိူင်ႉၼႆ။ ၵူၼ်းလၢတ်ႈၸိူင်ႉၼႆၼႆႉ ပႆႇၸႂ်ႈၶႃႈ ပႆႇၸႂ်ႈ။ ပေႃးဝႃႈ ၵူၼ်းဢွင်ႇမၢၼ် ၵူၼ်းဢၼ်ၼႃႈၵၢၼ်ၶဝ်ဢွင်ႇ ၶဝ်ႁဵတ်းဢွင်ႇမၢၼ်ၼႆႉ ၶဝ်ဢမ်ႇလၢတ်ႈၸိူင်ႉၼႆ ၶဝ်ဢမ်ႇလၢတ်ႈၸိူင်ႉၼႆ။ ၶဝ်လၢတ်ႈဝႃႈ ၵွၼ်ႇၸႃႉမႃးထိုင်မိူဝ်ႈၼႆႉ တႃႇတေမႃးထိုင်လႆႈၵႃႈၼႆႉၼိုင်ႈၼႆႉ တႃႇတေလႆႈၶိုၼ်ႈမႃးၸၼ်ႉၵႃႈၼႆႉၼႆႉ တႃႇတေမၢၵ်ႈမီးမႃးၵႃႈၼႆႉၼႆႉ မိူဝ်ႈဢွၼ်တၢင်းၼၼ်ႉ မၼ်းလႆႈယၢပ်ႇလႆႈႁိူဝ်ႉလႆႈၶၢမ်ႈပူၼ်ႉမႃး ပၼ်ႁႃၼႆႉ ၼမ်ယႂ်ႇလူင်ၼႅၼ်ႈသေလႄႈ ၶၢမ်ႈပူၼ်ႉမႃး မၼ်းၸင်ႇမႃးမီးဝၼ်းမိူဝ်ႈၼႆႉဢေႃႈ။ ၵူၼ်းဢွင်ႇမၢၼ်ၶဝ်ၼႆႉ ၶဝ်တူၺ်းၸိူင်ႉၼႆ ၶဝ်ဢမ်ႇတူၺ်းဝႃႈ မၼ်းပဵၼ်ၵူၼ်းၵၢမ်ႇလီ ၵုသူဝ်ႇလီလႄႈ မၼ်းၶျၢမ်းသႃႇ။ ၶဝ်တူၺ်းဝႃႈ မိူဝ်ႈတႄႇမၼ်းႁဵတ်းၼႆ သၢင်ႈမႃးၸိူင်ႉၼႆ ႁဵတ်းမႃးၸိူင်ႉၼႆ ပီယၢဝ်းၶၢဝ်းႁိုင် ၶၢမ်ႈပူၼ်ႉမႃး ငဝ်းလၢႆးၵူႈမဵဝ်းမဵဝ်း ၶၢမ်ႈပူၼ်ႉမႃး လွင်ႈယၢပ်ႇၽိုတ်ႇ ၵူႈလွင်ႈလွင်ႈ မၼ်းၸင်ႇပဵၼ်မႃးၸိူင်ႉၼႆဢေႃႈ။ ၼႆႉပဵၼ်တၢင်းတူၺ်း ဢၼ်ၵူၼ်းဢွင်ႇမၢၼ်ၶဝ်တူၺ်း။ ပေႃးလၢတ်ႈၼႄထႅင်ႈဢၼ်ၼိုင်ႈ ႁဝ်းၵႂႃႇႁၼ်လွႆၼမ်ႉၶႅင် ဢၼ်မီးၼႂ်းပၢင်ႇလၢႆႇၼၼ်ႉ ပေႃးႁဝ်းတူၺ်းယွတ်ႈၼမ်ႉၶႅင်ဝႃႈ ယွတ်ႈၼမ်ႉၶႅင်ၼႆႉ ဢၼ်ႁဝ်းႁၼ်ၼၼ်ႉ ႁဝ်းႁၼ် 1 သွၵ်ႇၵူၺ်း၊ ႁဝ်းႁၼ် 1 သွၵ်ႇၵူၺ်း။ ပေႃးမၼ်းမီး 10 သွၵ်ႇၼႆ ႁဝ်းႁၼ်သွၵ်ႇလဵဝ်ၵူၺ်း။ ဢၼ်တီႈမႅၼ်ႈၶိုၼ်ႈမႃးၼိူဝ်ၼမ်ႉပၢင်ႇလၢႆႇၼၼ်ႉ လွႆၼမ်ႉၶႅင်ၼၼ်ႉ ၵူၺ်းၵႃႈ တႂ်ႈပိုၼ်ႉလွႆၼမ်ႉၶႅင်ၼၼ်ႉ လူင်းၵႂႃႇလိုၵ်ႉလမ်ႇၵမ်ႇၽီႇ ယႂ်ႇဝႃႈယႂ်ႇ မီးယူႇၼႂ်းၵူၼ်ႈၼမ်ႉပၢင်ႇလၢႆႇ မႁႃႇသမုတ်ႉတရႃႇလူင်ၼၼ်ႉ ယႂ်ႇၼႃႇဢေႃႈ။ ၸင်ႇၵွႆႈမၼ်းမႅၼ်ႈၶိုၼ်ႈမႃးလႆႈ ၼိူဝ်ၼမ်ႉပၢင်ႇလၢႆႇ 1 သွၵ်ႇၶႃႈ။ ဢၼ်ၼႆႉပဵၼ်ပုၼ်ႈတႃႇ ပၢႆးဝူၼ်ႉၵူၼ်းဢွင်ႇမၢၼ်ၶဝ်။ ပေႃးၽႂ်ၶႂ်ႈပဵၼ်ၵူၼ်းဢွင်ႇမၢၼ် ပေႃးၼႆၸိုင် ယႃႇပေဝူၼ်ႉဝႃႈ ၶႅင်ႇၵုသူဝ်ႇ ၶႅင်ႇၵၢမ်ႇၼႆႉ မၼ်းငၢႆႈ ယႃႇပေဝူၼ်ႉဝႃႈၼၼ်။ လူဝ်ႇလႆႈတူၺ်းဝႃႈ ၸိူင်ႉႁိုဝ်လႄႈ ၶဝ်ပဵၼ်မႃး မွၵ်ႈၵႃႈၼႆႉၼိုင်ႈ၊ ႁဵတ်းႁိုဝ်လႄႈ ၶဝ်ထိုင်မႃးလႆႈၵႃႈၼႆႉၼိုင်ႈ၊ ႁႂ်ႈဝူၼ်ႉသွၵ်ႈလွမ်တူၺ်း ႁဵၼ်းႁူႉ လွင်ႈၶဝ်လႆႈၶၢမ်ႈတတ်းလတ်းမႃး ၵူႈလွင်ႈလွင်ႈ ဢၼ်ပူၼ်ႉမႃးၼၼ်ႉ မၼ်းယႂ်ႇလူင်တႄႉတႄႉ ၸင်ႇၵွႆႈထိုင်မႃး ဝၼ်းမိူဝ်ႈၼႆႉၶႃႈ။ ၵူၼ်းဢၼ်လႆႈပဵၼ်သထေး ၶဝ်ၵေႃႈလႆႈႁဵတ်းမႃး ၵၢၼ်မၢၵ်ႈမီးၶဝ် လူမ်ႉလုၵ်ႉ လူမ်ႉလုၵ်ႉမႃး သုမ်းယဝ်ႉႁဵတ်းထႅင်ႈ သုမ်းယဝ်ႉႁဵတ်းထႅင်ႈ ၶဝ်မီးတူဝ်ထူပ်းမႃး ၶဝ်ႁဵတ်းမႃးႁိုင် ၶဝ်ၸင်ႇၵွႆႈပဵၼ်သထေး ဝၼ်းမိူဝ်ႈၼႆႉ ၼႆၶႃႈဢေႃႈ။ ၶႂ်ႈဝႃႈၸိူင်ႉၼၼ်ၶႃႈ။ ၶႂ်ႈၼႆႉ ၶေႃႈၵႂၢမ်းၶေႃႈၼႆႉ ၶႂ်ႈလၢတ်ႈၼႄဝႃႈ ၵူၼ်းဢၼ်ဢမ်ႇဢွင်ႇမၢၼ် ၵူၼ်းဢၼ်ဢမ်ႇၶိုၼ်ႈယႂ်ႇၼၼ်ႉ ၶဝ်ၼႄးဝူတ်ႈ ၼႄးၵၢမ်ႇ ၼႄးၵုသူဝ်ႇ ၼႄးတူဝ်ၵဝ်ႇယူႇ ဝၼ်းဝၼ်းၶိုၼ်းၶိုၼ်းၵူၺ်း။ ၵူၼ်းၸိူဝ်းၼႆႉၼႆႉ တႃႇတေၶိုၼ်ႈပဵၼ်ၽူႈဢွင်ႇမၢၼ်ၼၼ်ႉ ႁူႉၵႃႈယၢပ်ႇယူႇ ၵွပ်ႈပိူဝ်ႈၶဝ်ၼင်ႈသေ ၼႄးဝူတ်ႈ ၼႄးၵၢမ်ႇ ၼႄးၵုသူဝ်ႇ ၼႄးၸူဝ်ႈ ၼႄးၼၼ်ႉ ၼႄးၼႆႉ ၼႄးၼၼ်ႉ ၵမ်းၼႄးၵေႃႉၼၼ်ႉ ၵမ်းၼႄးၵေႃႉၼႆႉ ၵမ်းၼႄးလွင်ႈၼၼ်ႉ ၵမ်းၼႄးလွင်ႈၼႆႉၼႆႉ ပေႃးၵုမ်ႇၼင်ႈသေၼႄး ပေႃးၼႆၸိုင် တႃႇတေဢွင်ႇမၢၼ်တႄႉ ယၢပ်ႇယူႇ။ တၢင်းႁဵတ်းၵူၼ်းဢွင်ႇမၢၼ်ၶဝ်သမ်ႉ တၢင်းႁဵတ်းၵူၼ်းဢွင်ႇမၢၼ်ၶဝ်သမ်ႉ ၶဝ်ဢမ်ႇၼႄး ၶဝ်ဢမ်ႇသႄႉၽႂ် ၶဝ်ဢမ်ႇၼႄး ၶဝ်ဢမ်ႇသႄႉၽႂ် ၶဝ်ဢမ်ႇၼႄးၽႂ် ၶဝ်ၸုၵ်းၼိူဝ်ၶႃၸဝ်ႈၵဝ်ႇ ၸုၵ်းၼိူဝ်ၽႃႇတိၼ်ၸဝ်ႈၵဝ်ႇ မီးၸႂ်သမႃႇထိ မီးသတိပၺ်ႇၺႃႇ ၶတ်းၸႂ်ၶိုင်ပွင် ႁႃလၢႆးပုၼ်ႈတႃႇႁဵတ်းသၢင်ႈ ႁႂ်ႈၼႃႈၵၢၼ်ၶဝ် ဢၼ်ၶဝ်ယိူင်းဢၢၼ်းဝႆႉၼၼ်ႉ ဢွင်ႇမၢၼ် လႄႈ ထိုင်တီႈယွတ်ႈ ႁွတ်ႈတီႈပၢႆၼၼ်ႉ လွင်ႈလဵဝ်ၵူၺ်း ၼႆၶႃႈ။ ၶႅမ်ႉၸႃႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႆႉပိၼ်ႇဢဝ်မႃးၼႂ်းတၢင်းႁူႉ ၶႅမ်ႉၶႅမ်ႉ မႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။